မႂ်ႇသုင်ၶႃႈ တၢင်းၶတ်းၸႂ်ႁဝ်း တီႈႁဝ်းၶတ်းၸႂ်လႄႈ တီႈႁဝ်းလႆႈမႃးၼႆႉ မၼ်းတေၵိုင်ႇငၢမ်ႇၵၼ်ၵူၺ်းၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၶႃႈတေဢဝ်ပူႇမွၼ်ႇၼွင်ႉၼိုင်ႈ မႃးၶႆႈၼႄပီႈၼွင်ႉၶဝ်။ မီးတႃႇပွၵ်ႈၼိုင်ႈ မီးသွင်ၵေႃႉပေႃႈမႄႈ မီးပူႇၶႃပႃႈၵေႃႉၼိုင်ႈ ယူႇတီႈၼႂ်းထိူၼ်ႇၼၼ်ႉယူႇ။ မိူဝ်ႈဝႃႈၶႃယူႇၼႂ်းထိူၼ်ႇၼၼ်ႉယဝ်ႉ ၶႃသွင်ၵေႃႉၼႆႉ ႁဵတ်းၵၢၼ်ၵိၼ်ၶဝ်ႈႁႆႈၼႃး ၵူႈမိူဝ်ႈၵူႈဝၼ်း။ ႁဵတ်းၼၼ်သေ မီးတႃႇဝၼ်းၼိုင်ႈ ဢၼ်ပဵၼ်မေးမၼ်းၼႆႉ ၸင်ႇမႃးတၢၵ်ႇၶဝ်ႈယူႇ။ မိူဝ်ႈမႃးတၢၵ်ႇၶဝ်ႈ ၸင်ႇမီးၼူၵ်ႉဢွၼ်ႇတူဝ်ၼိုင်ႈ ၸင်ႇမႃးၵိၼ်ၶဝ်ႈဢၼ်ၼၼ်ႉ တီႈမၼ်းတၢၵ်ႇဝႆႉၼၼ်ႉ။ မိူဝ်ႈဝႃႈတိုၵ်ႉတၢၵ်ႇယူႇၼၼ်ႉ ပဵၼ်ၽူဝ်မၼ်းၵေႃႈပႂ်ႉလႄႈ မိူဝ်ႈဝႃႈပဵၼ်ၼူၵ်ႉၼၼ်ႉမႃးၵိၼ် မၼ်းၵေႃႈဢမ်ႇဝႃႈသင်တင်းၼူၵ်ႉဢၼ်ၼၼ်ႉ ပၼ်ၼူၵ်ႉဢွၼ်ႇတူဝ်ၼၼ်ႉ ၵိၼ်ႁႂ်ႈပေႃးဢိမ်ႇယူႇ။ မၼ်းၵေႃႈႁၵ်ႉၼူၵ်ႉဢၼ်ၼႆႉတႄႉသေ ၸင်ႇလဵၵ်ႉၼူၵ်ႉဢွၼ်ႇဢၼ်ၼႆႉဝႆႉ တီႈႁိူၼ်းၶႃၼၼ်ႉ။ ၼၼ်သေ ထိုင်ဝၼ်းၼိုင်ႈမႃး ဢၼ်ပဵၼ်မေးမၼ်းၵေႃႈ ၸင်ႇၶိုၼ်းတၢၵ်ႇၶဝ်ႈယူႇ။ မိူဝ်ႈဝႃႈတၢၵ်ႇၶဝ်ႈယဝ်ႉၼၼ်ႉလႄႈ ၵမ်းၼႆႉ ဢမ်ႇၸႂ်ႈၽူဝ်မၼ်းၵေႃႈပႂ်ႉ ပဵၼ်မေးမၼ်းၵေႃႈပႂ်ႉလႄႈ ၼူၵ်ႉၼႆႉၵေႃႈဝူၼ်ႉဝႃႈ မေးမၼ်းၵေႃႈတေၸႂ်လီမိူၼ်ၼင်ႇၽူဝ်မၼ်းၼႆလႄႈ ၸင်ႇလူင်းၵႂႃႇၵိၼ်ၶဝ်ႈဢၼ်တီႈၶႃတၢၵ်ႇၼၼ်ႉ။ ၵမ်းၼၼ်ႉ မိူဝ်ႈဝႃႈလူင်းၵႂႃႇၵိၼ်ၶဝ်ႈတီႈၶႃတၢၵ်ႇၼၼ်ႉ မေးမၼ်းၵေႃႈၸင်ႇၺွပ်းၼူၵ်ႉတူဝ်ဢၼ်ၼႆႉသေ မႃးႁႅမ်ၼူၵ်ႉဢၼ်ၼႆႉယူႇ။ မိူဝ်ႈဝႃႈႁႅမ်ၼူၵ်ႉဢၼ်ၼႆႉယဝ်ႉ ၼူၵ်ႉဢၼ်ၼႆႉၵေႃႈၸင်ႇဝိၼ်ၶိုၼ်းဝိၼ်ၶဝ်ႈၵႂႃႇၼႂ်းပႃႇထိူၼ်ႇၼၼ်ႉ။ ၵမ်းၼၼ်ႉ ၽူဝ်မၼ်းၵေႃႈၸင်ႇပွၵ်ႈသူၼ်မႃးသေ မႃးတီႈႁိူၼ်းမၼ်း ၸင်ႇထၢမ်ဝႃႈ ၼူၵ်ႉဢၼ်ၵဝ်လဵင်ႉဝႆႉၼၼ်ႉ ၵႂႃႇတၢင်းလႂ်ယဝ်ႉ။ မေးမၼ်းတွပ်ႇဝႃႈ မၼ်းၵိၼ်ၶဝ်ႈဢၼ်ၼႆႉ ၵဝ်ႁႅမ်မၼ်းလႄႈ မၼ်းဝိၼ်ၵႂႃႇယဝ်ႉၼႆယူႇ။ ၵမ်းၼၼ်ႉ ၽူဝ်မၼ်းၵေႃႈၸင်ႇဝႃႈ သင်ႁႅမ်မၼ်းၼႆ သင်ၶဝ်ႈႁႃႉၼမ်ပေႃးတႃႇၼႆႉ လဵင်ႉမၼ်းၼႆႉဢိမ်ႇၵေႃႈ ႁႃႉဢမ်ႇၽၢၼ်ၵႂႃႇယဝ်ႉ။ မၼ်းၵေႃႈၸင်ႇဢွၵ်ႇႁႃၼူၵ်ႉဢၼ်ၼၼ်ႉ တီႈၼႂ်းထိူၼ်ႇၼၼ်ႉ။ မိူဝ်ႈဝႃႈၵႂႃႇႁႃၼူၵ်ႉတီႈၼႂ်းထိူၼ်ႇၼၼ်ႉတႄႉ လႆႈၵႂႃႇႁၼ်မိူင်း မိူင်းယႂ်ႇ ပဵၼ်ၼူၵ်ႉတင်းၼမ် မိူၼ်ၼင်ႇမိူင်းၼူၵ်ႉဢၼ်ၼိုင်ႈယူႇ။ ၵမ်းၼၼ်ႉ မိူဝ်ႈၶဝ်ႈၵႂႃႇၼႂ်းမိူင်းဢၼ်ၼၼ်ႉ ၼူၵ်ႉဢၼ်မၼ်းယၢမ်ႈလဵင်ႉၼႆႉၵေႃႈ ၸင်ႇမႃးႁွင်ႉမၼ်းၶဝ်ႈၵႂႃႇၼႂ်းမိူင်းၼူၵ်ႉဢၼ်ၼၼ်ႉ။ မိူဝ်ႈဝႃႈႁွင်ႉၶဝ်ႈၵႂႃႇၼႂ်းမိူင်းၼူၵ်ႉဢၼ်ၼၼ်ႉ ၸင်ႇလဵင်ႉတၢင်းၵိၼ်ဝၢၼ်ဝၢၼ်သေ ႁပ်ႉတွၼ်ႈမၼ်းလီလီ။ ဝၢႆးဝႃႈမၼ်းၵေႃႈၸင်ႇလၢတ်ႈဝႃႈ မိူဝ်ႈၽုၵ်ႈႁဝ်းတေမိူဝ်းၶိုၼ်းႁိူၼ်းယဝ်ႉ။ ဢၼ်မႃးၼႆႉ မႃးပုၼ်ႈတႃႇႁွင်ႉၼူၵ်ႉဢၼ်ၼႆႉ။ ၵူၺ်းၵႃႈ မိူဝ်ႈဝႃႈလႆႈႁၼ်မိူင်းၼူၵ်ႉယႂ်ႇတႄႉၼႆ မၼ်းၵေႃႈဢမ်ႇႁွင်ႉသေ ၸင်ႇၽၢၵ်ႇဝႃႈ မိူဝ်ႈၽုၵ်ႈတေမိူဝ်းယဝ်ႉၼႆ သင်ၼူၵ်ႉဢၼ်ၼၼ်ႉယူႇ။ ၵမ်းၼၼ်ႉ ၼူၵ်ႉဢၼ်ၼၼ်ႉၵေႃႈ ဢဝ်မႃးတိုၵ်ႉသွင်တိုၵ်ႉယူႇ။ တိုၵ်ႉၼိုင်ႈၼၼ်ႉလႄႈ တိုၵ်ႉဢွၼ်ႇလဵၵ်ႉလဵၵ်ႉသေ တိုၵ်ႉၼိုင်ႈၼၼ်ႉသမ်ႉ တိုၵ်ႉၼူင်ယႂ်ႇယႂ်ႇ မႃးပၼ်မၼ်းလိူၵ်ႈယူႇ။ တေလႆႈဢဝ်တိုၵ်ႉၼိုင်ႈၵူၺ်း တေဢဝ်တိုၵ်ႉဢၼ်လႂ်ၼႆ တင်းလုင်းၵေႃႉၼၼ်ႉ။ လုင်းၵေႃႉၼၼ်ႉၵေႃႈ လႆႈႁၼ်သွင်တိုၵ်ႉဢၼ်ၼၼ်ႉသေ မၼ်းၸင်ႇဝူၼ်ႉဝႃႈ ၵဝ်ၼႆႉဢမ်ႇလႆႈလဵင်ႉလူမၼ်းတႄႉတႄႉ တေဝႃႈလဵင်ႉမၼ်းၶႅမ်ႉၶႅမ်ႉၵေႃႈဢမ်ႇၸႂ်ႈ တေႃႈတေဝႃႈလဵင်ႉၶဝ်ႈသၢၼ်ဢွၼ်ႇမၼ်း ၵူႈဝၼ်းၵူႈဝၼ်းၵူၺ်း။ ပေႃးဝႃႈၵဝ်ဢဝ်တိုၵ်ႉယႂ်ႇပေႃးၼႆၸိုင် တၢင်းဢၼ်ၵဝ်လဵင်ႉမၼ်းၼႆႉ မၼ်းတေဢမ်ႇၵိုင်ႇငၢမ်ႇၵၼ်။ ၵဝ်တေဢမ်ႇဢဝ်တိုၵ်ႉယႂ်ႇယဝ်ႉ ၵဝ်တေဢဝ်တိုၵ်ႉလဵၵ်ႉၼႆႉၵူၺ်းၼႆ မၼ်းၵေႃႈၸင်ႇလိူၵ်ႈဢဝ်တိုၵ်ႉလဵၵ်ႉဢၼ်ၼၼ်ႉ မိူဝ်းၸူးႁိူၼ်းမၼ်း။ မိူဝ်ႈဝႃႈမိူဝ်းထိုင်ႁိူၼ်းယဝ်ႉၼၼ်ႉတႄႉ ၸင်ႇလၢတ်ႈၼႄလွင်ႈၼႄတၢင်း တီႈမေးမၼ်းၼၼ်ႉသေ ၸင်ႇမိူဝ်းပိုတ်ႇတိုၵ်ႉဢၼ်ၼၼ်ႉယူႇ။ မိူဝ်ႈဝႃႈပိုတ်ႇတူၺ်းယဝ်ႉ လႆႈႁၼ်ပဵၼ်ငိုၼ်းၶမ်းတဵမ်ဝႆႉယူႇ။ ၵမ်းၼၼ်ႉ မေးမၼ်းၼႃႇ ၸင်ႇဝူၼ်ႉဝႃႈ သူၼႆႉငိူဝ်ႈၼႃႇ သင်ဢဝ်မႃးတိုၵ်ႉယႂ်ႇယႂ်ႇၼၼ်ႉ တွမ်တေဢမ်ႇလႆႈၼမ်သေၼႆႉ သွင်သၢမ်ပုၼ်ႈယဝ်ႉႁိုဝ်ၼႆ တင်းမၼ်း။ ၵမ်းၼၼ်ႉ ၼၢႆးၵေႃႉၼၼ်ႉၵေႃႈ တွင်းဝႆႉမိူဝ်ႈမၼ်းလႃႉသေ ထႅင်ႈဝၼ်းၼိုင်ႈမႃး မၼ်းၸင်ႇမႃးမိူင်းၼူၵ်ႉယူႇ။ ပေႃးဝႃႈမႃးမိူင်းၼူၵ်ႉၵေႃႈ ၼူၵ်ႉၼၼ်ႉၵေႃႈ ၸင်ႇလဵင်ႉလူလုမ်းလႃးသေ ၵမ်းၼႆႉ ၸင်ႇပၼ်သွင်တိုၵ်ႉၼၼ်ႉယူႇ။ မိူဝ်ႈဝႃႈပၼ်သွင်တိုၵ်ႉဢၼ်ၼၼ်ႉယဝ်ႉ မၼ်းၵေႃႈၸင်ႇလိူၵ်ႈတိုၵ်ႉယႂ်ႇၼၼ်ႉ တိုၵ်ႉယႂ်ႇသေ ႁၢပ်ႇမႃးတေႃႇထိုင် ပေႃးၸမ်ထိုင်ႁိူၼ်း။ ၵမ်းၼၼ်ႉ မိူဝ်ႈမႃးႁွတ်ႈတီႈလွႆၼၼ်ႉ ႁိူဝ်းၼႃႇယဝ်ႉလႄႈ ၶႂ်ႈႁၼ်ပဵၼ်ဢၼ်ပဵၼ်ႁႅင်းၸႂ်ၼႆသေ ၸင်ႇမႃးပိုတ်ႇတူၺ်းတိုၵ်ႉဢၼ်ၼၼ်ႉယူႇ။ မိူဝ်ႈဝႃႈမႃးပိုတ်ႇတူၺ်းယဝ်ႉၼၼ်ႉတႄႉ ဢမ်ႇၸႂ်ႈငိုၼ်းၶမ်း ငူးတင်းၼမ်သေ လမ်းသၵ်းမၼ်းယူႇ။ ပုမ်ႁူဝ်ၼႆႉ မၼ်းပၼ်ႁဝ်းတွၼ်ႈသွၼ်သင်ၼႃႇ ပေႃးၼႆၸိုင် ဢၼ်တီႈႁဝ်းႁဵတ်းလႄႈ ဢၼ်တီႈႁဝ်းလႆႈၼႆႉ မၼ်းၵႆႉၵိုင်ႇငၢမ်ႇၵၼ်ၵူၺ်း။ မၢင်ၸိူဝ်းၼႆႉ ႁဝ်းႁဵတ်းဢေႇဢေႇ ႁဝ်းသမ်ႉၶႂ်ႈလႆႈၼမ်ၼမ်ၵေႃႈ ဢမ်ႇပဵၼ်လႆႈ။ ႁဝ်းႁဵတ်းဢိတ်းဢွၼ်ႇၵူၺ်းသေ သမ်ႉၶႂ်ႈလႆႈၼမ်ၼမ်ၵေႃႈ ဢမ်ႇပဵၼ်လႆႈ။ ပေႃးႁဝ်းၶႂ်ႈလႆႈၼမ်ၼမ် ႁဝ်းၵေႃႈလူဝ်ႇလႆႈႁဵတ်းၼမ်ၼမ် ႁဝ်းၵေႃႈလူဝ်ႇလႆႈၶတ်းၸႂ်ၼမ်ၼမ်။ ပေႃးႁဝ်းႁဵတ်းဢေႇဢေႇၵေႃႈ ႁူႉတိုၼ်းတေလႆႈဢေႇဢေႇၵူၺ်း။ ဢၼ်ႁဝ်းႁဵတ်းလႄႈ ၼမ်ႉတွၼ်းဢၼ်မၼ်းလႆႈၼၼ်ႉ မၼ်းတေၵႂႃႇၽဵင်ႇပဵင်းၵၼ်ၵူၺ်း။ ပေႃးဝႃႈႁဝ်းၼၼ်ႉၵေႃႈ မိူၼ်ၼၼ်ၵူၺ်း။ ပေႃးဝႃႈႁဝ်းၶႂ်ႈႁွတ်ႈထိုင်တီႈသုင် လူဝ်ႇလႆႈဢဝ်တၢင်းၶတ်းၸႂ် ဢၼ်ၸၼ်ႉသုင်ၵွၼ်ႇ ၸင်ႇၵွႆႈၶိုၼ်ႈယႂ်ႇၼႆ။ ဢေႃႈၶႃႈ ဝူၼ်ႉဝႃႈ ၶႅပ်းဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၶႃႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။